မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ဢိင်ၼိူဝ်ၾူၼ်တူၵ်းၼမ်ႉထူမ်ႈသေ မီးၵူၼ်းလူႉသဵင်ႈသၢႆၸႂ်ထႅင်ႈ 10 ပၢႆ ပေႃးဝႃႈမႃးၼပ်ႉႁူမ်ႈၵၼ်ၵေႃႈ ပဵၼ်ၵႂႃႇ 100 ပၢႆယဝ်ႉၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ ၼၢင်းယိင်းၵေႃႉၼိုင်ႈ ႁေႃႈလူတ်ႉၶိူင်ႈၽွင်းၼမ်ႉထူမ်ႈသေၵေႃႈ ထုၵ်ႇၺႃးၾႆးၾႃႉလုတ်ႇၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 5 ပီ 2025 ၵေႃႈ မိူဝ်ႈဝႃးၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢိင်ၼိူဝ်ၾူၼ်တူၵ်းၼမ်ႉထူမ်ႈသေ မီးၵူၼ်းလူႉသဵင်ႈသၢႆၸႂ်ထႅင်ႈ 14 ၵေႃႉယဝ်ႉၼႆၶႃႈ တီႈၸႄႈမိူင်းၶူႇရၢတ်ႉ တၢင်းပွတ်းဝၼ်းတူၵ်း ၸိုင်ႈမိူင်းဢိၼ်းတီးယႃး ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းမၢတ်ႇၸဵပ်းသမ်ႉ မီးယူႇ 16 ၵေႃႉၶႃႈ။ ၾူၼ်တူၵ်းပွၵ်ႈၵမ်းၼႆႉၵေႃႈ ႁဵတ်းႁႂ်ႈတုမ်ႉယွၼ်ႈႁိူၼ်းယေး တီႈယူႇတၼ်းသဝ်း ပႃးၸဵမ်ပိုၼ်ႉတီႈ ၵၢၼ်ၽုၵ်ႇသွမ်ႈလႄႈ ၸိူဝ်းၼႆႉ တင်းၼမ်တင်းလၢႆၶႃႈ။ လၢမ်းဝႃႈ ၾူၼ်တေၸၢင်ႈတူၵ်းႁႅင်းၼႆႉ တေႃႇထိုင်ၼႂ်းဝၼ်းထီႉ 8 ဝႃႈၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈၶႃႈၼေႃႈ ၵေႃႈဢွၵ်ႇမႃးယိုၼ်ယၼ်လၢတ်ႈဝႃႈ မီးၵူၼ်းလူႉသဵင်ႈသၢႆၸႂ်ထႅင်ႈ 14 ၵေႃႉ မၢတ်ႇၸဵပ်း 16 ၵေႃႉ ႁဵတ်းၼႆၶႃႈဢေႃႈ။ ႁႅဝ်ၵေႃႈ ဢၼ်ၼႆႉၼႆႉ ပဵၼ်ၶၢဝ်းတၢင်း 2 ဝၼ်းၵူၺ်းၼႆၶႃႈဝႃႈၼႃႇ တီႈၾူၼ်တူၵ်းလူင်းမႃး ဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း လွင်ႈလူႉသုမ်း ၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈၼႆတႄႉၵေႃႈ တင်းၼမ်တင်းလၢႆယဝ်ႉ ဝႃႈႁဵတ်းၸိူင်ႉၼႆၶႃႈ။ တင်ႈဢဝ်လိူၼ်ထူၼ်ႈထီႉ 4 ပီ 2025 မႃးၼႆႉၶႃႈၼေႃႈ ၵေႃႈမီးၾူၼ်လူင်လူမ်းလူင်မႃး တီႈမိူင်းဢိၼ်းတီးယႃး ပေႃးယဝ်ႉၵေႃႈ ၼီႇပေႃး ၸိူင်ႉၼႆၶႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 100 ပၢႆၼႆၼၼ်ႉၶႃႈဢေႃႈ။ ၶၢဝ်းတၢင်းလိူၼ်ပၢႆၵူၺ်းၶႃႈၼေႃႈ လိူၼ်ထီႉ 4 မိူဝ်ႈလဵဝ်ၵေႃႈ တိုၵ်ႉၶဝ်ႈမႃးလိူၼ်ထီႉ 5 ဝၼ်းထီႉ 7 ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈ။ ပေႃးဝႃႈမႃးတူၺ်း ၽေးသၽႃႇဝ မိူဝ်ႈလဵဝ်ၵေႃႈ မၼ်းႁၢဝ်ႈႁႅင်းႁၢဝ်ႈၵႅမ်ႈၼႃႇၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢၼ်ၼႆႉၵေႃႈ ၶႃႈၵေႃႈတူၵ်းၸႂ်မိူၼ်ၵၼ်ၶႃႈၼႃႇ ဝႃႈ ဢေႈ ၸွမ်းတႃႇၸွမ်းတၢင်းၼႆႉ ၾႆးၸၢင်ႈၶျွတ်ႉၸၢင်ႈလုတ်ႇယူႇႁႃႉ ႁဵတ်းၼႆၼႃႇၼေႃႈ။ ၼၢင်းယိင်းၵေႃႉၼႆႉၶႃႈၼႃႇ ၶီႇလူတ်ႉၶိူင်ႈၽွင်းၼမ်ႉထူမ်ႈၶႃႈ ထုၵ်ႇၺႃးၾႆးၾႃႉလုတ်ႇၼႆၶႃႈ။ ဢေႃႈ မိူဝ်ႈဝႃးၼႆႉၵူၺ်း ၼင်ႇၵဝ်ႇၶၢဝ်ႇၼႆႉ ၸဝ်ႈၼႃႈတီႈၶဝ်လႆႈႁပ်ႉတိူင်ႇလၢတ်ႈဝႃႈ မီးၼၢင်းယိင်းၵေႃႉၼိုင်ႈ ႁေႃႈလူတ်ႉၶိူင်ႈ ၼႂ်းၵႄႈၼမ်ႉထူမ်ႈ ႁဵတ်းၼႆၼႃႇ ႁဵဝ်ၵေႃႈထုၵ်ႇၺႃးၾႆးၾႃႉလုတ်ႇ ႁဵတ်းၼႆၶႃႈ။ ဢေႃႈ ပိူင်ပဵၼ်ၼႆႉတႄႉၵေႃႈ ပဵၼ်ၵႂႃႇတီႈၸႄႈဝဵင်းမိူင်းသုရၢတ်ႉထႃးၼီး ၸႄႈတွၼ်ႈသုရၢတ်ႉထႃးၼီး မိူင်းၸိုင်ႈထႆးၶႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁိမ်ၼႄသေလႄႈ ၶဝ်ႈၵႂႃႇၵူတ်ႇထတ်းသေ ၸွႆႈထႅမ် ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ဢၼ်ၼၢင်းယိင်းၵေႃႉၼိုင်ႈၼၼ်ႉၼႃႇၼေႃႈ။ ႁဵဝ်ၵေႃႈ ပိုၼ်ႉတီႈတီႈၼၼ်ႉသမ်ႉၼႆႉ မၼ်းပဵၼ်ၼမ်ႉထူမ်ႈဝႆႉ ၼင်ႇတီႈႁဝ်းၶႃႈႁၼ် တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼၢင်းယိင်းၵေႃႉၼၼ်ႉၵေႃႈ ၼွၼ်းၸူမ်ၼမ်ႉဝႆႉယူႇ ႁဵတ်းၼႆၼႃႇ။ ႁဵဝ်ၵေႃႈ တီႈၼၼ်ႉသမ်ႉ မၼ်းပဵၼ်ႁိမ်းႁွမ်းငဝ်ႈသဝ်ၾႆးၾႃႉ ၵၢင်တၢင်းၸိူင်ႉၼၼ်ဢေႃႈ။ ႁဵဝ်ၵေႃႈ ၸဝ်ႈၼႃႈတီႈၶဝ်ၵေႃႈ ႁူပ်ႉထူပ်းႁၼ် လူတ်ႉၶိူင်ႈဝႃႈသင်ဝႃႈၸိူဝ်းၼႆႉ ၵမ်းၼၼ်ႉၵေႃႈ ၸွႆႈၵၼ် ဢဝ်တူဝ်မၼ်းၼၢင်းဢွၵ်ႇမႃးသေၵေႃႈ ႁိမ်ၼႅတ်ႈသူင်ႇတူဝ်ၵႂႃႇတီႈႁူင်းယႃ။ ၸိုဝ်ႈမၼ်းၼၢင်းတႄႉၵေႃႈ ႁွင်ႉဝႃႈ ၼၢင်းသၢဝ်မၼ်းထၼႃး ပဵၼ်ၵူၼ်းႁဵတ်းၵၢၼ်တီႈပမ်ႉၼမ်ႉမၼ်း ဝႃႈႁဵတ်းၼႆၶႃႈဢေႃႈ။ ၵေႃႈၵၢမ်ႇလီၶႃႈၼေႃႈ မၼ်းၼၢင်းၼႆႉ ဢမ်ႇတၼ်းပဵၼ်ဢီႈသင်ႁႅင်း ႁဵတ်းၸိူင်ႉၼႆၶႃႈၼႃႇ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈလႆႈထၢမ်သေ မၼ်းၼၢင်းၼႆႉၵေႃႈ ၶႆႈၼႄဝႃႈ ၾူၼ်တူၵ်းယဝ်ႉၵေႃႈ ၼမ်ႉထူမ်ႈၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ်သမ်ႉလူဝ်ႇၵႂႃႇတႂ်ႈမိူဝ်းၼိူဝ်ၼႆသေလႄႈ မၼ်းၼၢင်းၼႆႉၵေႃႈ လႆႈၶီႇလူတ်ႉၶိူင်ႈၽႃႇတင်းၼမ်ႉထူမ်ႈ ၶီႇလူတ်ႉၶိူင်ႈမႃးၼႂ်းၵႄႈၼမ်ႉထူမ်ႈ ႁဵတ်းၼႆဢႃႇ။ ဢၼ်ပိုၼ်ႉတီႈတီႈၼၼ်ႉတႄႉၵေႃႈ မၼ်းမိူၼ်ၸိူင်ႉဝႃႈ ၾူၼ်ၼႆႉတူၵ်းလူင်းမႃး ႁဵဝ်ၵေႃႈ ၼမ်ႉၶင်ဝႆႉၶႃႈၼေႃႈ မၼ်းဢမ်ႇပႆႇလႆၵႂႃႇသဵင်ႈမူတ်း ႁဵတ်းၸိူင်ႉၼႆၼႃႇ။ ၵမ်းၼၼ်ႉၼႆႉ မၼ်းၼၢင်းၼႆႉၵေႃႈ မႃးႁိမ်းႁွမ်း ႁိမ်းၸမ်သဝ်ၾႆးၾႃႉၼၼ်ႉ ႁဵတ်းၼႆၼႃႇ ႁဵဝ်ၵေႃႈ ထုၵ်ႇၺႃးၾႆးလုတ်ႇၼႆဢေႃႈ။ ၽိူဝ်ႇဝႃႈထုၵ်ႇၺႃးၾႆးလုတ်ႇယဝ်ႉ မၼ်းၼၢင်းၵေႃႈ ဢမ်ႇႁူႉတူဝ်ၵႂႃႇပႅတ်ႈယဝ်ႉၼၼ်ႉၶႃႈၼႃႇ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တေႁႃလွင်ႈႁူဝ်ယွႆႈႁူဝ်ယမ်မၼ်း ၶေႃႈမုၼ်း သၢၵ်ႈသေႇလၵ်းထၢၼ် ႁူဝ်ယွႆႈႁူဝ်ယမ်မၼ်း ႁဵဝ်ၵေႃႈ တေၶပ်ႉၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ၸွႆႈသျႄးၼမ်ၼမ်ၶႃႈၼေႃႈ။ မိူဝ်ႈၵႂႃႇၵွၼ်ႇပူၼ်ႉမႃးၼႆႉ ႁဝ်းၶႃႈၵေႃႈ ဢမ်ႇထၢင်ႇၼႃႇဝႃႈ ၸွမ်းသဝ်ၾႆးၼႆႉ မၼ်းတေမီးၾႆးၾႃႉဝႆႉယူႇ ယဝ်ႉၵေႃႈ ၾႆးတေၸၢင်ႈလုတ်ႇၵူၼ်းလႄႈ ၸိူင်ႉၼႆၼႆႉ ႁဝ်း ၶႃႈတႄႉ ဢမ်ႇထၢင်ႇၶႃႈၵေႃႈၼေႃႈ။ ၶၢဝ်ႇဢၼ်ပဵၼ်ၸိူင်ႉၼႆၼႆႉ ၶႃႈလႆႈငိၼ်းၼႆႉ သွင်ပွၵ်ႈယဝ်ႉၶႃႈ။ မိူဝ်ႈပွၵ်ႈၼိုင်ႈၼႆႉ မၼ်းပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵူၺ်းၼင်ႇၵဝ်ႇၶႃႈၼႃႇ ၶဝ်ၵေႃႈမႃးဢႅဝ်ႇ မႃးလႄႇႁႃ ဢူၺ်းၵေႃႉဢူၺ်းသဵဝ်ႈၶဝ် ႁေၵေႃႈ မိူဝ်ႈၽွင်းၼၼ်ႉသမ်ႉ ၶဝ်သမ်ႉၵႂႃႇၸမ်သဝ်ၾႆးၶႃႈ ၵႂႃႇတိူဝ်ႉၺႃးသဝ်ၾႆး ႁူဝ်မေႃၼၼ်ႉၵေႃႈ ၺႃးၾႆးလုတ်ႈမိူၼ်ၵၼ်ၼႆၶႃႈ။ ပေႃးပဵၼ်လႆႈတႄႉၵေႃႈ ပေႃးပဵၼ်သဝ်ၾႆးဝႃႈသင်ဝႃႈၸိူင်ႉၼႆ ဢမ်ႇၵႂႃႇၸူး ဢမ်ႇၵႂႃႇၸမ်ၵေႃႈ တေတိူဝ်းလီယူႇၼႆၶႃႈၼေႃႈ။ ႁႂ်ႈၸၢင်ႈလႆႈၾၢင်ႉသတိၵၼ်ၼမ်ၼမ်သေၵမ်းၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈၼႆႉၵေႃႈ ဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈၼႆၶႃႈဢေႃႈ။ ၵေႃႈတေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၼ်ၶမ်းဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၵေႃႈ ၶၼ်ၶမ်းၵေႃႈ ၶိုၼ်ႈၶိုၼ်ႈလူင်းလူင်း ႁဵတ်းၼႆၶႃႈၼႃႇ။ ၵွၼ်ႇတီႈႁဝ်းၶႃႈတေၵႂႃႇထွမ်ႇၶၢဝ်ႇငၢဝ်းၼၼ်ႉၶႃႈၼေႃႈ ဢူဝ်ႈႁူဝ်ႈ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈၶႃႈၼႃႇ။ ဢိၼ်းတီးယႃး ပိုတ်ႇတိုၵ်းသႂ်ႇပႃႇၵီႇသတၢၼ်ႇၼႆၶႃႈဝႃႈၼႆ။ ၵေႃႈမိူဝ်ႈပူၼ်ႉမႃးၼၼ်ႉၶႃႈ ၵူၼ်းဢႅဝ်ႇလႄႇၶႃႈၼေႃႈ ၵေႃႈထုၵ်ႇၺႃးယိုဝ်းတီႈၶႅတ်ႉသမီးယႃး ယဝ်ႉၵေႃႈႁဵတ်းႁႂ်ႈဢိၼ်းတီးယႃးၼႆႉ ဢမ်ႇႁၢၼ်ႉၸႂ် ဢမ်ႇပဵင်းပေႃးၸႂ် ႁႄႉၵေႃႈဝူၼ်ႉဝႃႈ ၸုမ်းယိပ်းၵွင်ႈဢၼ်တီႈယိုဝ်းၵူၼ်းဢႅဝ်ႇလႄႇၼၼ်ႉ မၼ်းမီးပႃႇၵီႇသတၢၼ်ႇ ယူႇဝႆႉတၢင်းလင် ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ လႆႈဢွၵ်ႇမႃးပိူင်ပေႃႇလသီႇ ဢွၵ်ႇမႃး တေလႆႈဝႃႈၸိူင်ႉႁိုဝ် ဢွၵ်ႇမႃးပိူင်လၢႆၸိူဝ်ႉလၢႆပိူင်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဢဝ်ဢၼ်ယၢင်ႇၵေႃႈ ဝီႇသႃႇၼႆႉၵေႃႈ ႁႂ်ႈၵိုတ်းဝႃႈႁင်ဝႃႈႁဵတ်းၼႆ ၵေႃႈတေလႆႈဝႃႈ ဝူင်ႈၵၢင် ဢိၼ်းတီးယႃး လႄႈတင်းပႃႇၵီႇသတၢၼ်ႇၼႆႉ မီးလွင်ႈၶဵင်ႇၶႅင်ၵၼ်ဝႆႉယူႇဝႃႈ ႁဵတ်းၸိူင်ႉၼႆၶႃႈ ပီႈၼွင်ႉႁဝ်း။ ဢၼ်ၼႆႉၵေႃႈ ပဵၼ်ၶၢဝ်ႇႁိမ်ၼႅတ်ႉၶႃႈၼႆႉၼႃႇ ၼႅတ်ႉမႃးပွင်ႇလႅင်းပၼ်ပီႈၼွင်ႉၶႃႈ ၵမ်းလဵဝ်ၼႆႉၶႃႈ။ ဢေႃႈ လုၵ်ႉတီႈၼႆႈ ငဝ်းလၢႆးဢၼ်ၼႆႉ တေပဵၼ်ႁိုဝ်မႃးၼႆ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းထႅင်ႈၶႃႈၼေႃႈ ၵူႈၵေႃႉၶႃႈ။ ႁဝ်းမႃးတူၺ်းၶၼ်ၶမ်းဢိတ်းၼိုင်ႈၼႆၶႃႈၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 7 ၶမ်းတႅင် ပေႃးဝႃႈႁဝ်းၶႃႈမီးငိုၼ်းသေ ၵႂႃႇသိုဝ်ႉ 1 ဝၢတ်ႇၼႆႉ ၶမ်းၶိုၼ်ႈမႃးထႅင်ႈယဝ်ႉ လူင်းၵႂႃႇဢိတ်းၼိုင်ႈၵူၺ်း ယင်းဢမ်ႇတၼ်းႁၢႆၸူမ်းသိူဝ်းၶႃႈၼေႃႈ။ ၶမ်းတႅင်ၼႆႉၶႃႈၼေႃႈ ႁဝ်းၶႃႈမီးၵႂႃႇသိုဝ်ႉၼႆႉ 1 ဝၢတ်ႇၼႆႉ 52,300 ၶႃႈ။ ပေႃးဝႃႈၵႂႃႇၶၢႆသမ်ႉ 52,200 ၶမ်းႁၢင်ႈၶိူင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၼႆႉ 1 ဝၢတ်ႇၼႆႉ 53,100 ၶႃႈ။ ပေႃးဝႃႈၵႂႃႇၶၢႆသမ်ႉ 51,255 ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈ ၼႆႉၵေႃႈပဵၼ်ၶၼ်ၶမ်းတွၼ်ႈတႃႇ ၼႂ်းဝၼ်းမိူဝ်ႈၼႆႉဝႃႈၼႆၶႃႈ။ ယိၼ်းၸူမ်းယိၼ်းၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈ။